မႂ်ႇၵေႃႈ ၵေႃႈမီးလူႇ ပိူင်ပၢင် ဢၼ်ဝၼ်းလူင် ဝၼ်းသၢႆ ၵႃႈသမ်ႉမီးတၢင်းၵႄႈလိတ်ႈ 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 ၸၢႆးသၢႆ ဢဝ်ထိုင် ပႃႈတၢင်းထိုင် ၵႃႈသမ်ႉမီးတၢင်းၵႄႈလိတ်ႈ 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 သႃႇ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼင် ဢႁင် ဝတႃႇမိ သီႇၶေႃႈ ပႃႇဢိ ၽယႃး။ ၸင်ႇၼႆႉ ၶႃႈၼိုင်ႈ ၸၵ်းမႃးၶူဝ်းဝႆႈ ဢတိယတၼင် ဢႁင် ဝတႃႇမိ ၼမႃႇမိ ၸပိယ သႃႇၵရဝေႃး ယေႃး ၶုင်ႇၶူင်းတေႃႇ ပေႃးထိၺၢၼ်ႇ သၢမ်သု ၵုရုဝံသ ထမ်ႇမႃႇၸႃႇရိမိ ၽတေႇဝ သုရသတိမိ ပိူင် ၵိရသႃႇၼႃႇထ ၵွႆႇ ဝႆႉယႃႇမေႃႇ ဝႃႈ ၵူၼ်းၵႅင်ႈ လႅၵ်ႈမွၵ်ႇသွၵ်ႇ လႅၵ်ႈမွၵ်ႇသွၵ်ႇ ယူႇသွင်ပႃႈ ယုၵ်ႉယၢင်ႇတႃႇၵိၼ် ယူႇမူၺ်းလမ် ၽဝထဝုၼ်ႇတိတႃႇမ ၽႃႇသၶိင်ႇ သိင်ႇတေႃႇ မႁႃႇၵေႃးတမ ၽြႃးတၶူဝ်း ဢိတိသုင် ၽုင်းယၢမ်းလႅင်းသေ ၵေႃႈတေတသွင် တွင်းၶၼ် ရေႃးပေႃးမိၼ်ႇၵၼ် ၵၢၼ်သိၼ်လွင်ႈပင်းသင် ထိုဝ်လူင်းၽၼ်းၼၼ်ႉ လမ်ယႃႉမၢၵ်ႇၼၢင်းသႅင်လႅင်း လမ်လိူဝ်လူင်းၸူင်းၶွႆႈမုၼ်ငဝ်း သဝ်းၵူဝ်ယွၼ်းၶၢင်ႈၵွင်ႈပၢင် တၢမ်ၽွင်းယၢမ်းမေႃဝႃႈ ဢႃႇပျၢတ်ႈတၢင်းၵဵပ်းမိုဝ်းတၢင်ႇႁူဝ်ဝႆႉၵမ်းၼိုင်ႈလူးၵွၼ်ႇ။ ထမ်ႇမႃႇၵရဝေႃး ယေႃးမုၼ်တြႃးသုင်ပႃး ဢသၢၵ်ႈၵွင်ၵျၢင်ႉထမ်း ၵိသုတႃႇ ဢၽိထမ်ႇမႃႇပိၼေႇ ၵမပေႇၵႃႇၶႃႇ ယၢၼ်ႇမႃးၼႂ်းသူင်ႇ ဢုပသဵင်ႇ လႅင်ႁွင်ႇငဝ်းမိူင်း ၵုပ်ႉသၢမ်မိူင်းလူၵ်ႈတေႃႇ ထမ်ႇမၸိတ်ႉတွင်းလႄႈ ထွင်ႇထမ်ႇမၶၼ်ႇထႃႇ တၵ်ႉၵႃႇ ၼိသယ ဢထိၵပေႇ ပႃႇလိဢၼႃႇ ၵုရုပုၵ်ႉၵ ပရုပု ဢိၵတသ ထမ်ႇမမတၵိတသၼႆႉ ထၢင်ႇဝႃႈ ၽႃႇတၢင်းယုတ်ႉထၢင်ႇၵဝ်ႇ ၸေႃႇၶိင်းထွႆး သင်ႇၶၵရဝေႃးၸ ၶႃႈတၼ်းဝေႃးၸ မႁႃႇပုၵ်ႉၵူဝ်ႇ လႄႈ ယွတ်ႈသႃႇဝၵသီႇၸဝ်ႈ ဢုပတိပၼ်ႇၼႃႇ ဢုၸုပတိပၼ်ႇၼႃႇၼေႃး ၺႃႇယပတိပၼ်ႇၼႃႇၼေႃး သႃႇမိၸိပတိပၼ်ႇၼေႃး ပုင်ႇ ထၢင်ႇသမႃႇမႃႇၼႆႉ တင်ႈတႄႇဝၼ်းၼႆႉမႃး သူၵေႃႈလႆႈယူႇလႆႈၵိၼ် လႆႈၵတ်းလႆႈယဵၼ် ႁႂ်ႈလႆႈတၢင်းႁၵ်ႉၵႄႈ ပဵၼ်သိင်ႇၵၼ် တၢင်းႁၵ်ႉၵၼ် ၼႃႇ ပဵၼ်ပႅတ်ႇပဵၼ်ယၢင်ႇ ၸူဝ်ႈႁၵ်ႉၵၼ် တီႈပႆႇၸႃႉ ၵူႈပိူင် လႄႈ သရၼႃႇ ၵႃႇၵႃႇ ၽိတ်ႉသု ၽိတ်ႉသႃႇ ထမ်ႇမၸႃႉ သၢမ်သိပ်းပႃး သၢမ်မႃႇ ယေႃးၵႃႇ ၵေႃႈ သိပ်းပႃး ယေႃး ထမ်ႇမၸေႃး ၸႃႇမၸႃႉ တႃႇ ၼိရေႃး ၸိ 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 ၵေႃႈသင်လႄႈၵေႃႈ မႃးသင်လႄႈၵေႃႈ ယႃႇႁႂ်ႈသုတႃႇ တီႈၼၼ်ႈ ပဵၼ်မိူဝ်ႈၼၼ်ႉ လႃႈၽႃႇၼႃႇ ၵဵဝ်ႇယူႇၼႃႇမႃးလႄႈ သင်ၸိူဝ်ႉၼၼ်ၵေႃႈ ၵႃႈဝႃႈ ၵႃႈတၢင်းလီလႄႈၵေႃႈ ၵႃႈတၢင်းလီ မႃးတီႈဝႃႈ ၵႃႈလႄႈ လွင်ႈတၢင်းလီ ၵႃႈတၢင်းလီ ႁႂ်ႈလႆႈပဵၼ်ၸိူင်ႉၼၼ် မၼ်းၸဵပ်းၸဵပ်းၵူႈၵဵဝ်ႇၵေႃႈ ၸဵပ်းလႄႈ ဢၼ်ၽူႈၼႆႉၵေႃႈ ယႃႇလႆႈလီ ဢၼ်လီၼႆႉၵေႃႈ ယႃႇလႆႈႁူႉ ပေႃးၵႂႃႇသႂ်ႇၵေႃႈမႃး ပေႃးၵႂႃႇၵႂႃႇၵေႃႈလႆႈ ၵႂႃႇတၢင်းလႂ် ဝႆႉတၢင်းလႂ်ၵေႃႈ ပဵၼ်တီႈၼႂ်းၵူၼ်းႁၢင်ႈၵူၼ်းႁၵ်ႉ တီႈၵေႃႈယႃႇလႃႇမႃးလႆႈ ၵူၼ်းၼႆႉၵေႃႈယႃႇလႃႇမႃးလႆႈ ၵေႃႈယႃႇလႃႇမႃးလႆႈ တၢင်းၼႆႉယႃႇလႃႇမႃးလႆႈၵႃႈ တၢင်းၼႆႉမႃး တီႈဝႃႈတၢင်းသႃႇဝေႇယႃႇ တၢင်းၽၢႆႇသႃႇ တၢင်းႁႃၵေႃႈ ႁဝ်းသႂ်ႇၵႃႈလႆႈ ပဵၼ်မႃး တီႈၽူႈၸဝ်ႈၸဝ်ႈ တၢင်းတႄႇယဝ်ႉ မၼ်းၼႆႉၵေႃႈ ႁႂ်ႈဢွၼ်ၵၼ်ၵိၼ် ၸိူင်ႉၼိုင်ႈ ဢွၼ်ၵၼ်ယူႇ ၸိူင်ႉၼိုင်ႈ ဢွၼ်ၵၼ်လႆႈၽၢတ်ႇသၢၵ်ႈၵႃႇၼ သီႇၼ ၵေႃႈၼႃႇ ၵမ်ႇမထၢၼ်းဝႃႈ တေၼမ်ၼမ်သေလႄႈ ထိုင်မႃး သႃႇထု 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 သႃႇထု။ ပုတ်ႉထသ ပိသရၼင် ဢႁင် ဝတႃႇမိ သီႇၶေႃႈ ပႃႇလိ ၽယႃး။ ၼႆၼႆႉ လႃႇသ ထမ်ႇမ ပရိသေႇတ ၶျႃႉယဝ်ႉ လႃႇသ တုတိယ ပရိသေႇတ လူၺ်ႈတၢင်းၶႃႈၼႆႉ သမ်ႉတၢင်းယၢမ်းၶွင် ႁဵတ်းၼႃႇ ႁူမ်ႇႁေႃႇ ႁဵတ်းၵျႃႇ ၼႅတ်ႈၵျႃႇၵၵျႃႇၵႃႇ တီႈတေႃႇတီႈ လဵဝ်ၵေႃႈ သင်ဝႃႈ မိူဝ်းလႃႈ မိူဝ်းၵႂႃႇ ၼႆႉ ပဵၼ်ၼၼ်ၼႆႉ မၼ်းၵေႃႈ ၼႃႇ ယေႃးၵေႃႈ ၼႃႇ ယူႇယူႇ ၼႃႇ ၼႆႉ မၼ်း သင်ဝႃႈ ၵူႈၵေႃႉဝႃႈ ယႃႇၵူႈၵေႃႉ ယႃႇၵႃႈ ယႃႇၵႃႈ ၼႆႉ ၼႆႉ ပဵၼ်ၼၼ် ၼႃႇ ၵေႃႈ တူၺ်း လႄႈၵေႃႈ ပဵၼ်ထမ်ႇမတြႃး ၼႂ်းၵုသူဝ်ႇ ႁူဝ်ၸႂ် လႄႈ ၵႃႈလႆႈသင်ႇၶႃႇဝႃႈ ၵွင်ႈၵၼ်ၵၼ်မွင်မႃး။ ၸဝ်ႈၼၢင်းၽႂ်ဝႃႈ။ ႁႃး။ ၸဝ်ႈၼၢင်းၽႂ်ဝႃႈ။ ၼႆႉ မီးတီႈယႃႈၼႆႉၼႆႉ မီးၵၼ်ၼႃႇ။ ႁႃး မီးတီႈယႃႈ ၼႃႈဝႃႈၼေႃႈ။ ႁႃး မီးတီႈယႃႈ ၼႃႈဝႃႈၼေႃႈ။ တူဝ်ၼႆႉ ၼေႃႈ ၼေႃႈ ၵေႃႈ ၵေႃႈ တူဝ်ၼႆႉ ၼႃႈဝႃႈ ၼေႃႈ တူဝ်ၼႆႉ ၸႂ်ႈ ၵူၼ်းမိူင်း ၸႂ်ႈမိူင်း ၸႂ်ႈၵေႃႉမႃးလႃႈ ၼႃႈဝႃႈ လုၵ်ႈၸၢႆး ၸၢႆးဝၢႆး ၵေႃႉလူင်းၵႂႃႇ ၼႃႈမၢႆ ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼင်ႇ ဢႁင်ႇ ဝၼ်ႇတႃႇမိ သီႇၶူဝ်းပႃႇဢိ ဢသိၽယႃး သႃႇထု သႃႇထု။ ၼႆလႄႈ ပဵၼ်ၼင်ႇၸဝ်ႈၽူႈဢွင်ႇပေႉ ပဵၼ်ၸဝ်ႈမႃႇရေႇ တီႈၽဵဝ်ႈပႃႇႁဵဝ်ႈ ဢၽိသင်ႇၶႃႇရ ယႃႉလႅၵ်ႈ လၢပ်ႈထႅၵ်ႇ ယဝ်ႉ ဝိုတ်ႉတိုတ်ႉလႅတ်ႈထူၺ်ႈ တိုတ်ႉထူၺ်ႈမူၺ်ႉ ၵုင်ႇသဵင်ႈၸိုင်ႈၶၢတ်ႇ ၵႃႇမၵိလေႇ တေႇဝပုတ်ႉထမၢၼ်ႇ မွင်ၸၢၼ်ႇ တိုၵ်ႉၶွင်ႁၢင်ႈ ၶိုၼ်းၵိၼ်ၼႃႇႁဵင်လႂ်ၼေႃႈ။ ယၢၵ်ႈမႃးၽၼ်းလၢၼ်ႉ ပုတ်ႉထၶုၼ်ၼႃႇ ၶဝ်သဝ်လၵ်း မေႃးႁႃသုၼ်သဝ်း ဢဝ်လႅဝ်သုၼ်ၼႃႇ ယိုင်ႈဢလူင်း ပၢင်ႇလႅင်းသႂ် ပေႃးၼင်ႇလႃႉ တင်ႈတႃႇႁဝ်း လုၵ်ႈဢိူၺ်း ၶိုၼ်းမႃးမႃးသႂ် ၸိုင်ဝႃႈၸိုင်ယဝ်ႉ။ ထမ်ႇမပတေႇပ ဢၽိၺၢၼ်ႇ ၶျွတ်ႈပၢၼ်း လေႃးၵုတ်ႉတရႃႇ တြႃး ပေႃးပေႃးပႃး ထိုင်ၼႃႈၵႂၢင်သုမ်းၸိတ်ႉ ၽုင်ႇဢၽိယ ၽုင်ႇဢၽိလမ်ႇ လိူဝ်ၶီႈလိူဝ်ၵၢင်ႁၢဝ် လိူဝ်လၢဝ်တၢင်းဝၼ်း ၽွမ်ႉၵၼ် ၵူမ်ႈတူဝ်ႁေႃးၵၢင်ၼေႃႈ ၵူႈၸေႃႈ။ ၵႅပ်ႈ မႄႈၸၢင်ႉၼၢင်းၶႃႈ ပဵၼ်ၵေႃႉပဵၼ်ငဝ်ႈ ႁူမ်ႈၶဝ်ၵေႃႉ ပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် သေလႄႈ မႃးဢွၵ်ႇသၢၵ်ႈတြႃး ၸဝ်ႈၸရေးႁဝ်းၶႃႈ လႆႈမႃးႁေႃးပွၼ် ထမ်းၸဝ်ႈသၼ်တရႃႇ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တႃႇဝၼ်းတႃႇမိူဝ်းၼႃႈၶႃႈ ပဵၼ်ဢႃႇၼႃႇယေႃးၵၢမ်ႇ မဵဝ်းသင်သေဝႃႈ ႁဝ်းၶႃႈဢမ်ႇၵဵဝ်ႇဢမ်ႇလူဝ်ႇၼၼ်ႉ ယႃႇႁႂ်ႈမႃးၵွင်ႉမႃးၵၢႆႇ ႁဝ်းၶႃႈၵဵဝ်ႇ ႁဝ်းၶႃႈၶႃႈလူဝ်ႇ တင်းမူတ်းတင်းသဵင်ႈၼၼ်ႉ ႁႂ်ႈ မိူၼ်ၸိူင်ႉၼင်ႇ ၵၢၼ်သူးတွင်းႁဝ်းၶႃႈ ပၢၵ်ႇၼႃႈ ၽြႃးတြႃး သင်ႇၶႃႇ ရတၼႃႇ ၵႅဝ်ႈမႅၼ်ႈၸဝ်ႈတင်းသၢမ် တဵမ်တဵမ်ထူၼ်ႈထူၼ်ႈ ၼင်ႇဢူၵ်းၼင်ႇၸႂ် ၵူႈၵေႃႉသေၵမ်း လီၶႃႈဢေႃႈ။ ဢေႃႈ လီၵႃႈၼေႃႈ လီၵႃႈ ယၢပ်ႇၵႂႃႇ ၵႃႈတႃႇ လီၵႃႈ ယၢမ်ႈလဵဝ်ၼႃႇ ၶဝ်လႄႈမႃး ထမ်းၸဝ်ႈ ထမ်းၸဝ်ႈ ၸၼ်ႇတရႃႇၼႆႉ ႁဵတ်းဝႃႈ ပၢၼ်ၼႆႉ လီၵႂႃႇပဵၼ် ယႃႇသေၵႄႇ လီငၢမ်းယၢမ်းလဵဝ် ၸဝ်ႈတေႃႇၼႃႈၶဝ် တင်းမူတ်းတင်းသဵင်ႈ တႄႇတႄႉ ယွၼ်းဢဝ်ၵုသူဝ်ႇ ဢၵျူဝ်း မိူဝ်ႈၼိုင်ႈ ၸၼ်ႉၼိုင်ႈ ႁႂ်ႈဢဝ်ၶိုၼ်းမႃး ပဵၼ်ၶိုၼ်းၸၼ်ႉၼိုင်ႈ ၵေႃႈလႆႈၵၢၼ် ၶိုၼ်းမႃး ပဵၼ်ၶိုၼ်း ၵႂႃႇတၢင်းမိူဝ်းၼႃႈ တူၺ်းတၢင်းပၺ်ႇၺႃႇ တၢင်းၵေႃႈ ၵေႃႈလႆႈမၼ်း သၢင်ႈတၼ်းၸၼ်ၶိုၼ်း ဢၼ်လႆႈၶိုၼ်း ဢၼ်လႆႈႁေႃး ယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ဢႃႇယု ၼ ပ ဢႃႇယု တု ၸေႇ ပ ဢႃႇယု တု ၸေႇ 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 ၼ ပေ တိ ယေႃး ယေႃး ၸၼ်ႉ တု ၸၼ်ႉ ၵေႃႈ ၼႃႇ ၸၼ်ႉ တု ဝႃႈ လီ ၵေႃႈ ၼၼ်ႉ ယႃႇ လု ၵေႇ တု ဢႃႇယု ပေႃး ပေႃး ဝႃႈ ဢႃႇယု ဝႃႈ ၼႃႇ ၸိ ဝိ ၵၼ်ႇ ၸၼ်ႉ တု ၵ ပႃႇ ၸႃႇ ၼေႃး တတ်ႉတႃႇ ရေႃး ထမ်ႇမႃႇ ဝုတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်။ သႃႇထု သႃႇထု။ သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼင်ႇ ဢႁင်ႇ ဝၼ်ႇတႃႇမိ သီႇၶေႃးပႃႇဢိ ၽယႃး။ သႃႇထု။ ၼႆလႄႈ ၵႃႇထႃႇ ၽုၵ်ႇသတိ ဝရမုၼ်ႇၼ ပျႃႇတိတေႃႇ ၵေႃးတမ ၽၵဝႃႇ ဝၢၼ်ႈသွင် ၽူႈယဵၼ်သုၼ်ႇမျၢတ်ႈ သႃႇသၼႃႇ သွၼ်ပၼ် ပဵၼ်ၼင်ႇယၢမ်းၼၼ်ႉ သူဢုပ်ႇၶၼ် ၵိုတ်းၵူႈၵွင်ႈ ၸူးလူးလူး ၶႅၼ်းၵူမ်ႈလႄႈ ၶႅၼ်းၵွင်ႈလႄႈ မူႇတူဝ်ၵၢၼ်ၵႃႈၸၢတ်ႈ ၼႆလႄႈ ပဵၼ်ၼင်ႇယၢမ်းၼၼ်ႉ ဢုပ်ႇၶၼ် ၸိင်းမိူင်းႁိူင်းသုင် ၽုင်တၼ်းၵွင်ႈ ဢဝ်ၸၢၵ်ႈလိူၼ်ဝၼ်းတူၵ်းၵေႃႈ ၼႂ်းၸိုဝ်ႈသူၺ်ႇ ၽုၵ်ႇသတိ တီႈပႃးၵၼ် ႁဵတ်းၼႆဝႃႈလႃႇ ယၢမ်းဢၼ်ထုၵ်ႇတူဝ်ၼႃႈမေႃ ၼႃႈပဵၼ်ယၢမ်းမိူင်း သေႃးတၼႃႇ ထွင်ႇႁူ မွင်ႇပွင်ၸႅင်ႈ ၵႃႈဝၼ်းပိူၼ်ႈလၢတ်ႈ မႃးသၢတ်ႇပတ်ႉသႃႇ တယၢင်ႇ မၢင်ႇၵွၼ်ႇ ယွၵ်ႇယွတ်ႈမွၼ်းယဵၼ်လႃႉ ၼုမ်ႇဢွၼ်ႇဢွၼ်ႇ ၽူႈၽူႈမႂ်ႇ ၶၢဝ်းဝၢၼ်ႈသႂ်ၼႂ်းၸိၵ်း ၼၼ်ႉဢုၼ်ႇၼေႃႇၼွၼ်းသႂ် တီႈဝႃႈ သီႇဝိတၢင်းမိူင်း ၸၵ်းမႃးၼင်ႇယဵၼ်သေ ၵႃႇလလင်ႇၸၢႆးၶႆႈ ၶႆႈသၢၼ်လၢၼ်မၼ်း ၵႂႃႇသၢႆၸႂ်ၶုၼ်ၸဝ်ႈ ပေႃးလႆႈမိူင်း မိူင်းၶိူဝ်းၶတ်းၶမ် တလင်ပွၼ်းပွၼ်းမၼ်းၼၼ်ႉ ဢေႇၵူဝ်ႇ တူဝ်သၢၼ်း သၼိူင်ႇပၢၼ်ႇ ၸွမ်း လၢႆလၢႆၵမ်းၸၢမ်းလႃႈ တႃႇၼင်ႇၵေႃႈ ႁဵတ်းၸၢမ်းလူင် ၵူၼ်းၸၢမ်းၼၼ်ႉၵေႃႈ ၵေႃႈမၼ်းၸၢမ်းလူင် ၸၢမ်းၼၼ်ႉၵေႃႈ ၵေႃႈဢမ်ႇၸပ်း ၸပ်းၼႂ်းတၢင်းၼႆႉ ၵေႃႈဢမ်ႇၸပ်းၼႂ်းၼႃႈ ၸပ်းၼႂ်းတၢင်းၵႃႈ။ တၢင်းၸုမ်းၼႃႇမႃး ၶိတ်းၶိုၼ်းၶိတ်းထီႇၵႃႈ ၸႂ်ႈၼႄႇၶႃႈ။ ၸပ်းၶမ်ႈၼႃႇ ၵမ်ႈၸၼ်ၸပ်း ၵေႃႈတေ 69 တေလႆႈႁပ်ႉၶဝ်ႈပဵၼ်တႃႇၼႆႉ ၵုသူဝ်ႇ ၸေႇတၼႃႇ တၵႃႇလိၵ်ႈ ၽိၵ်ႉၸိုဝ်ႈဝႃႈ ပေႃႈၸရေး မူႇလိၵ်ႈ မႄႈၼၢင်းဝေႇ လုၵ်ႈလၢင်း မႄႈယူဝ်ႇ လုၵ်ႈသြႃႇ လေႃးၵႃႉ ၼၢင်းၽူႈၶဝ် ပေႃႈမႄႈလုၵ်ႈ မႄႈထဝ်ႈၼၢင်း သႃႇၼရတ်ႉတႃႉ ၼၢင်းလွတ်ႈၶဝ် ပေႃႈမႄႈလုၵ်ႈ မႄႈၼၢင်းဢူၺ်းၶဝ် မႄႈလုၵ်ႈ ၸူႉသွမ်းၵႂၢမ်းၵၼ် ယူႇတၢင်းၼႃႈတၢင်းလီ ယၢမ်းလဵဝ်ၵေႃႈ ပဵၼ်တၢင်းၼႃႈ ယႂ်ႇယႂ်ႇၼမ်ၼမ် တဵမ်ထူၼ်ႈသေၵမ်း မႃးၼႂ်းတီႈၶႃႈႁဝ်းၼႆႉ ပၼ်ၼႃႈမီးၸဝ်ႈ သႃႇထု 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 သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼမဝၼ်ႇတႃႇမိ သိၵ်ႉၶေႃး ၵႃႇႁိ ၽယႃး။ ၼႆလႄႈ ၼႆႉၸၢင်ႈယၢင်ႈၵေႃႈ တေႃႇပဵၼ်ၵႅၼ်ႇလီ တြႃးၺႃးယုၼ်း ထုၵ်ႇလုၵ်ႈၸဝ်ႈ တႃႇသေႇပႃႇ ယဵတ်ႉၶေႃး မွၵ်ႈၶီႈ တီႈသုၼ်ႇၼႆႉ ၵၢၼ်ၶမ်းယၢင်ႈတၢင်းၵူႈၸႅတ်ႈ ႁႂ်ႈမၼ်းလႅပ်ႈတူဝ်ၵူႈလႃႈ မႄႈတေႃႇ ပႄႉထွင်ႈထွင်ႈလႅပ်ႈၸၼ်ႉ ပီႈမႄႈတေႃႇ ၵဝ်ၸဝ်ႈပႃႉၸူးမႃး ဢေႃႈ ဢူဝ်ႈ ဝၼ်းလင် ၸႃႉၶူဝ်းသတၢင်း ပေႃးပေႃးတူၵ်းလင်ၼိူဝ်ၼၼ်ႉ မႃးၵေႃႈမႃးတႃႉ သေႃးတႃႇ ပုၵ်ႉၵလ ပုရိသ ထမ်ႇမ တႃႇ ဢေႇ ၼီႇ သိ ၸေႇ သတႃႇ ယုင်ႇ ပႃႇၼသေႇ ၵေႇဝႃႇ ပဵၼ်သေၼွၼ်းႁူဝ် ဢရိယႃႇ သုၶ ၸုမ်းႁွင်ႈ တုမ်ႉတွင်း ဢၵျွင်း တြႃး ၵႃႇၶႃႇ မၼ်းသႅင်လႅင်း ပိူၼ်ႈၼွၵ်ႈမိုဝ်း ၽူႈတႃႇၽိတ်းၼႆႉ ယၢမ်းမႃးယဝ်ႉ ပႃႇယဝ်ႉ မိူဝ်ႈလမ်း မေႃႁႃႇၸရေး မေးထူင်တြႃး ၶဵင်ႇငႃးလၢႆသႂ်ႇ ဢဝ်ၸႂ်တူၺ်း ၸွမ်းမိတ်ႈမၢႆ ဢၵျွင်း ၶိူဝ်းလွင်းယၢပ်ႇၽၢၼ် သႅင်မိုၼ်ႇပီႇ ဢိၵ်ႇလူၺ်ႈ တိၵ်ႉပၵၼ်ႇၺႃႇ ယတၼႃႇ တေႃႇၸဵတ်းၸွႆႈၼၢင်း ယၢပ်ႇမၼ်း ၵွၼ်ႇၵျွၵ်ႉသႅင်ဝဵင်းၼၼ်ႉ မိူဝ်ႈ ထိုင်မႃး ပီၼႆႉၼႆႉၵေႃႈ ပုတ်ႉထသႃႇသၼႃႇ ၵမ်ႇၽႃႇ ပဵၼ်ၸဝ်ႈမႃး မၼ်းၵေႃႈ မႃး 2560 ပၢၵ်ႇ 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 ၼႂ်းၼႂ်း ဢုသႃႇတ ဢုတု ယၵ်ႉၶု မၼ်းၼႆႉ သင်ႇၶမီးသေ ပေႃႈလုင်းၸရေး မူးလိၵ်ႈ မႄႈဝေႇ လုၵ်ႈလၢၼ်တင်းမူတ်းတင်းသဵင်ႈ ဢိၵ်ႇပႃး မႄႈပႃႈပုၺ်ႉ လုၵ်ႈလၢၼ်တင်းမူတ်းတင်းသဵင်ႈ ဢိၵ်ႇပႃး မႄႈပႃႈယိူဝ်ႇ လုၵ်ႈလၢၼ်တင်းမူတ်းတင်းသဵင်ႈ မႄႈထဝ်ႈၼၢင်း သႃႇၼရတ်ႉတ ၼၢင်းလွတ်ႈ လုၵ်ႈလၢၼ်တင်းမူတ်းတင်းသဵင်ႈသေလႄႈ လႆႈမႃးပဵၼ်တၵႃႇ ထမ်းတြႃးတေႃႇၽြႃးပဵၼ်ၸဝ်ႈ ဝေႇသၼ်ႇတရႃႇ ဝႃႈၸိူင်ႉၼႆသေလႄႈ ၸွမ်းၼင်ႇလႆႈတၢၼ်းထမ်းတြႃးတေႃႇၽြႃးပဵၼ်ၸဝ်ႈၼႆႉ ဢၼ်ၼႆႉသေ ၵူၼ်းၸိူဝ်းမၼ်းၸမ်ႉ လႆႈဢွၼ်ဢဝ်ထိုင်မိူင်းၶမ်းမႃးၼိပ်ႉပၢၼ်ႇသေ ပႆႇဝႃႈထိုင်မိူင်းၶမ်းမႃးၼိပ်ႉပၢၼ်ႇသေ ထိုင်ၵွင်ၵၢင်ႇ လႆႈမိူင်းၽြႃးသၢမ်သိပ်းပၢႆ ၵူၼ်းၼႆႉပဵၼ်ၵူၼ်းၵေႃႈလႆႈပဵၼ်ၵူၼ်းလီ ပဵၼ်ၽီၵေႃႈလႆႈပဵၼ်ၽီ ၵေႃႈပဵၼ်မျၢတ်ႈ ႁႂ်ႈလႆႈလွတ်ႈၵၢႆငရၢႆး ပိတႃႇ ဢတုလၵေႇ ဢထိတိ ၵႃႈယူႇသႃႇၼႃႇယၢၼ်ႇ ၸဝ်ႈယိူင်း ဢိတိတြႃး သီႇ ဝိပသ်သၼႃႇတြႃး ယိင်ႈတႃႇ သိပ်းႁူၵ်း ဝႃႈ သိပ်းႁူၵ်း သိပ်းႁူၵ်း 25 ၵေႃႉၵဵဝ်ႇၵႅမ်ႇမႃး 32 ဢၼ်ၼႃႇ ယဝ်ႉၵေႃႈ 36 ၵေႃႈ မၼ်းတူဝ်ယၢင်ႇတူဝ်လႆႈ ၸိူင်ႉၼႆ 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 သၢမ်သိပ်းသီႇ လႆႈၵႃႈယၢင်ႇၼၼ်ႉ ယၢင်ႇၼၼ်ႉ ယၢင်ႇၼၼ်ႉ တွင်းလႆႈ မၼ်းၵေႃႈ လႆႈၵႃႈၼၼ်ႉ လႆႈၵႃႈၼၼ်ႉ သင်ၵေႃႈ မၼ်းၵေႃႈ ၶေႃႈသင်ၵေႃႈ မၼ်းမၢၼ်ႇ သင်ဢၼ်တၢင်းယၢင်ႇၼၼ်ႉ ၶိုၼ်းပီႈ မီးမဵတ်ႉတႃႇ ၵူၼ်းၵူၼ်း မီးမဵတ်ႉတႃႇ ပီႈ ႁႅၵ်ႈ ၵူၼ်းၼႃႇ ၵူၼ်းႁၵ်ႉ ပီႈ လၢၼ်ၼႆႉ ၵူၼ်းယၢင်ႇၼၼ်ႉ သၢင်ႈယၢင်ႇၼၼ်ႉ တၢင်းမႆႈ ၵူၼ်းယၢင်ႇတၢင်းၽၢၼ် တၢင်းၽၢၼ် တၢင်းယၢင်ႇၼၼ်ႉ မႃး ပီႈ ယၢင်ႇၼၼ်ႉ ယၢင်ႇၼၼ်ႉ ၵႃႈသင် ၼိုင်ႈၵၢၼ်း ၸိူဝ်းၼၼ်ႉၼႆႉၵေႃႈ ဝၵ်ႉပသႃႇယ မႁႃႇဝၵ်ႉပၵႃႇလႄႈ ႁႂ်ႈလႆႈၵိၼ်ၼိုင်ႈ ႁႂ်ႈလႆႈၼုင်ႈၼိုင်ႈ ႁႂ်ႈလႆႈလူႇၼိုင်ႈ ႁႂ်ႈလႆႈဢွၼ်ၵၼ်ထတ်းတၢင်းၼႃႈ ၵုသူဝ်ႇၵုသူဝ်ႇၵႃႇလႄႈ ၵုသူဝ်ႇၵုသူဝ်ႇ ယမဝေႇယ ဝိသ ပတိ တႃႇၼ ပၸႃႇၼိ မေႃးတၼႃႇ ၼမသဝၼႃႇ ၼမၸိတၼႃႇ တိတိ သုတမ ပုၺ်ႇၺ ၵိရိယႃႇ 10 ပႃး ပႃႇရမီႇ 10 ပႃး ဥပႃႇသၵ တြႃး 10 ပႃး ပေႃးထိ မၵ်ႉၵိရိယႃႇ 30 ပႃး ၸဵတ်းပႃး မၵ်ႉၵႃႇ 30 ပႃး ပႅတ်ႇပႃး ၸၵ်ႉၵဝႃႇ မႃး တၢင်းယုင်ႈ ၵႃႈၸိူဝ်းၼႆႉ ဝႃႈမီးမႃး တမၼ်းၼႆႉ ဢဝ်ၼႃႈ ၵူႈၵေႃႉ ၵူႈၸဝ်ႈၵူႈပၢၼ် တၢင်းၽၢၼ်ယႂ်ႇလႆႈ တၢင်းႁူႉယႂ်ႇလႆႈ ႁၼ်ၸႂ်လႆႈ ယႂ်ႇလႆႈ တၢင်းလႆႈ ၵေႃႈမီး မီးသုတ်ႇလႆႈ ပျေႃႇလႆႈ တၢင်းၼၼ်ႉ တၢင်းတြႃးယႂ်ႇ မၼ်းထိုင်မႃး တီႈမႃးၸၼ်ႉ တီႈမႃးၽဝ တီႈၸဵမ်ဝၼ်းလႄႈ မိူဝ်းၼႃႈၼၼ်ႉ ပေႃးဝႃႈ ပႃႇရမီႇ ပႄႉသၵ်ႉၵေႇ ၸိူဝ်းၼႆႉၵေႃႈ လႆႈၸွမ်းၸဝ်ႈၶဝ် သိုပ်ႇသွင်ႇမႃး မႃးတႃႇတီႈတဵင်ႈ သၽေႇ ဝဵင်းသႅင် ဝဵင်းၶမ်း လႆႈသုၼ်ႇၼႃႇ သုၶ ပလ ပတိပၼ်ႇၼ ၵျူဝ်းၵေးငႃးပႃး ႁႂ်ႈလႆႈပႄႉပႄႉ ထိုင်ၵူႈၵေႃႉၵူႈၵူၼ်း ၸိူဝ်းၼႆႉၼႆႉ ၵျူဝ်းတြႃးတေႃႇၽြႃးပဵၼ်ၸဝ်ႈ တီႈၼႆႈၼႆႉ ႁႂ်ႈလႆႈထိုင်တူဝ်ထိုင်ၶိင်းသေ ႁႂ်ႈလႆႈဝၼ်းၵၼ် ႁႂ်ႈထိုင်သၼ်ႇတိသုၶ ၼိပ်ႉပၢၼ်ႇၼ တီႈၵတ်းတီႈယဵၼ်ၼႃႇ ၵၼ်တင်းမူတ်းတင်းသဵင်ႈ တင်းၵေႃႉမႃး ၵေႃႉမႃးၼႆႉ သေၵမ်းၼႆၶႃႈၼေႃႈ။ 36 ၵႃႇထႃႇ 36။ ၼႆႉ ၼမ်ႉပူၼ်ႉႁွမ်ၼႆႉၼေႃႈ။ ၵမ်း ပေႃးဝႃႈ ပူၼ်ႉႁွမ်တူၵ်းမႃးၼႆ ၵမ်းမွၵ်ႇၼေႃႈ ဢေႃႈ လီၶႃႈ ႁဝ်းထွမ်ႇ ဢဝ်ဝႆႉၵၼ်ၼႆၵေႃႈ ဢူဝ်းၵႃႇသ ၶႃႈၵႃႇဝယင် သၵ်ႉၵႃႇယယၢၼ်ႇ လႆႈၽၢၼ်ႇၽႅဝ်ဝႆႉ ၶွင်ၸၢႆး သထေး ဢိမသတြလၢတ်ႈ ဢွၵ်ႇႁပ်ႉႁွင်ႉသႃႇရႃႇ ၶမ်းၼမ်းမႃးၶဝ်ႈသူႇ မိူင်းၸဝ်ႈယူႇသၼ်ၸႂ် မိူဝ်ႈၼၼ်ႉ သေၼႃႇၼၢႆးလႄႈ ၸႅင်ႈၶေႃႈ တင်းၵဝ်ႇတေႃႇပူႇၽျႃး ဝၼ်းၼႆႉ ၵၢၼ်ႁႃသရီး မႃးၽႅဝ်လွတ်ႈသူႇမိူင်းၶွၼ်း လႆႈႁၼ်ၼႃႈပူႇ ယႃႉမႄႈၸဝ်ႈၽၢၼ် တီႈၸုင်ၸွင် သွင်ပီႈၼွင်ႉ ထူဝ်ႇၵွင်ၸိုၵ်းၶိင်းၽၢမ်း ယၢမ်းၼၼ်ႉ ပူႇၽျႃး မီးၵႂၢမ်းငၢမ်းတၢၼ်ႇတေႃႇ ပၢၵ်ႇၸႃတေႃႇသဵင်လီ ဝႃႈၵႃႈၸရီႇ လၢင်းၵၢၼ်ဢႃႇရုမ်ႇၼွႆႉ ႁဵတ်းတၢင်ႇႁိုဝ် ၽေႃႇသွင်ဢွၼ်ႇၼွႆႉ ၸွမ်းၽၢမ်း ပူႇၽျႃး ထၢမ်တၢၼ်ႇတေႃႇ ၸဝ်ႈသွင်ဢွၼ်ႇလၢၼ်ၵူႈ သွင်ဝူၼ်ႉၸူႉပီႈၼွင်ႉ ထုၵ်ႇထုၵ်ႇၵွင်ႈၶိူဝ်းၶဝ် ပူႇၽၢမ်းၸုင်ႇဢဝ်ၶဝ်ႈသူႇၼႂ်းမိူင်း ပူႇသၼ်ၸၢႆးၸရီႇ ၶႆႇတၢၼ်ႇမွၵ်ႇ ပေႃႈၸဝ်ႈထွၵ်ႇပဵၼ်တၢၼ်း ပိူဝ်ႈဝႃႈ ၸဝ်ႈပေႃႈယွၼ်းဢဝ် သပ်ႉပိၺ်ႇၺုတႃႇၺၢၼ်ႇ ဢၼ်ၶိုၼ်ႈၽႃႇသိူတ်ႇ ၶိုၼ်ႈႁိူဝ်ႈၽႃႇၸႂ် ၼမ်လႆႈၵိုတ်းထိုင်လီ မိူဝ်ႈၼၼ်ႉ ပူႇၽျႃးၵေႃႈ ထႆႇဢဝ်ၸရီႇလႄႈ ၼင်ႇၵၢၼ်ႁႃဢွၼ်ႇၼွႆႉ ယီႈဢၼ်ၵေႃႈ ထုၵ်ႇဢၼ်ယႂ်ႇလွႆ လူင်းသိူဝ်ႈၽႃႈဝဝ်ႇသဝ် ၸဝ်ႈမုၵ်ႉၽႃႉ ပူႇၽျႃးထႆႇဢဝ်လၢၼ်ၸဝ်ႈ သေၼႃႇၼၢႆးလႄႈ သေၼႃႇၼွၵ်ႇ ၼႂ်းလဵၼ်းၼႃႈၼွၵ်ႈ ၶဝ်ႈသႅင်ဢွၵ်ႇမႃးၸူး သွင်ဢူး လုၵ်ႈတင်းၽူႈၶုၼ်ၸႅင်ႈ ၽွမ်ႉၵၼ်ပၢႆႈၶဝ်ႈသူႇလူင်ၼႃႈ ၶဝ်ႈပႆလတ်းထၼႃး မႃႇဝိသၼ်ႇတရႃႇ ၸဝ်ႈႁိုဝ်ႈ မွၵ်ႇႁိုဝ်ႈၶဝ်ၶိုၼ်းမိူင်း သေၼႃႇမိူင်း 60000 ၽွမ်ႉၵၼ်တိုၼ်ႇၵၼ်ပႆ ၶဝ်ႈလွင်ႈၽႆးပႃႇၵၢင် ၵိူဝ်ၸၵ်းလတ်းထၼႃး ၽြႃးၸဝ်ႈ ၸၢင်ႈၼႃႈၵႅဝ်ႈ ဝူဝ်းၽႃႇတဵၼ်ႇတေႃႇ လွႆ ထုၵ်ႇမွၼ်းဝႆႉ ဢၢႆႈၸႅတ်ႈၸွမ်းတၢင်း မုၼ်ၸဝ်ႈရတၼႃႇ ၽြႃးပဵၼ်ၸဝ်ႈ သင်ႇၶႃႇၸဝ်ႈ လႄႈၼၼ်ႉ ဢဝ်ၼၼ်ႉ လႆႈယၢမ်းၼၼ်ႉ ၽူႈတီႈၸႂ်လႃႇ ၽူႈၸႂ်ၶႃႈ ပႆႇၵပ်းၵူႈၵၼ် ၵူႈၼႃႈ ယုမ်ႇမႃးၵႃႈ ၽႃႇၶႃႇ ဝၼ်းၼၼ်ႉ သေမႃး ပၢၼ်ႁူဝ်လင်ၵွင် သိုပ်ႇၸၢင်ႈၸွမ်း မိူဝ်ႈ မိူဝ်ႈလႂ် ၼႃႈၼႃႈ ၽႃႇဝု လႄႈ ၽူႈသင်ႇၶႃႇၸဝ်ႈ ၼႃႈၼႃႈ သွင်ရႃႇသီႇ လိူင်ႈတီႈလီ လိူင်ႈၵၢင် ပဵၼ်သွင်ၸဝ်ႈ ယူႇသၢင်ႈၵမ်ၽၢဝ်ႇ ရတၼႃႇ ၽႃႇဝု ၶဝ် သတ်ႉတရႃႇ ၶႃႈ သွင်ၸဝ်ႈ ပၢၵ်ႇၵွင် ပႃႇမႆႉ ဢႃႇယု 7 လိူၼ် ဝၼ်းၼႆႉ ၽူႈၶႃႈတင်းလၢႆ ၼၢင်းၶိူဝ်းၶဝ် ၵၢပ်ႈယၢမ်းၵူၼ်းယဝ်ႉ မၼ်းယၢပ်ႇတူၵ်းမႃး။ ဢရႁတေႃး သမ်ႇမႃႇသမ်ႇပုတ်ႉထသ်သ တိသရၼမႁႃႇဝတႃႇ မုၵ်ႉၶႃႇတိပယႃႇသ သႃႇထု ၼႆလႄႈ ပဵၼ်မႃးမႂ်ႇ ၼမ်ႉၸဝ်ႈၽူႈတိၺ်ႇၺၢၼ်ႇ ၶိုၼ်ႈမႃး ၸိူဝ်းၵၼ် လိူဝ် 30 ပဵၼ်ၼႃႇ လုၵ်ႈၸုၵ်းၼၼ်ႉလႄႈ ၵၢင်ၵုင်ႇႁိူဝ်းလူင် ၸပ်းဢဝ် သႃႇဝရၵ်ႉ ႁဵတ်းၼႂ်းပဵၼ်ၶမ်း ၶမ်းတဵၵ်းတဵၵ်း ၶတ်းၼႃႈ ၶတ်းၼႃႈ ၵမ်ႇၵမ်ႇၵႃႇလႃႇၼိတ်ႉ ဢတိတ်ႉၼႃႇ သူသူင်ႇပၼ်လီ ၸူးၵၢၼ်ႁတ်းသေၵိူဝ်းၺႃႇၼႃႇ ၼိရေႃးထမၵ်ႉၵတိယႃႇ ပေႃးတတိၼႃႇတိယႃႇ သၢမ်ယႃႇ မုၵ်ႉၸႃႇ သႃႇသိသိ ၽူႈ ၽူႈပဵၼ်ၽြႃးတၢင်ႇယဝ်ႉ ဝတ်ႉတၸိူင်ႉၸိူင်ႉၼႆမႃး။ ဝႃႈၸဝ်ႈဝႆႈလႅဝ် ရတၼႃႇ မွၵ်ႇၼၢဝ် ဢရိမတ်ႉတယႃႇ ၸဝ်ႈၸႅင်ႇသီႇသၢင်ႇလူင်းမႃး ႁႂ်ႈၵၼ်မႃးႁႃၵၼ်တဝ်ႈ ၽွမ်ႉၵၼ်ၶဝ်ႈမႃးၽင် ဢဵင်ႇဝၼ်းလႅဝ်ၶႃႈလႅဝ် ၸႅင်ႇသၢင်ႇတႃႇၼႃႇ သီႇလႃႇယႃႇၵၢတ်ႇၵႅဝ်ႈ ၽူႈယိင်းၸၢႆး ၵူၼ်းတင်းလၢႆလႆႈလူင်း သႃႇထု။